ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်း ၵူႈၵေႃႉၵေႃႉၶႃႈၼေႃႈ။ ၸိူဝ်းယူႇၵုင်းထဵပ်ႈ လႆႈႁိမ်းႁွမ်း ၸိူဝ်းလႆႈယိုၼ်ႈဝတ်းဝႆႉယဝ်ႉ လႆႈမီးဢေႇၵသၢၼ် ပတ 50 ၵေႃႈလီ ပတ 42 ၵေႃႈလီ ယဝ်ႉၵေႃႈ ဝႂ်တူတ်ႇဢတ်ႉတလၵ်ႉႁႄ ယဝ်ႉၵေႃႈ ပိၼ်ႇငိုၼ်းသူတ်း ပိၼ်ႇ 1,000 ဝၢတ်ႇၼၼ်ႉၶႃႈၼေႃႈ ဢၼ်ပဵၼ်ဝႂ်သဵတ်ႇ 1,000 ဝၢတ်ႇၼၼ်ႉႁႄၼႃႇ။ သင်ဝႃႈၶႂ်ႈယိုၼ်ႈႁဵတ်း GI တၢင်းႁဝ်းၶႃႈၼႃႇ ယိၼ်းလီႁပ်ႉတွၼ်ႈၶႃႈၼေႃႈ ယိၼ်းလီႁပ်ႉတွၼ်ႈ။ ၵႃႈ GI တၢင်းႁဝ်းၶႃႈတႄႉ ၵႃႈၶၼ် တေယူႇမွၵ်ႈ 7,500 ၼႃႇၶႃႈၼေႃႈ။ ယဝ်ႉၵေႃႈ မႅင်ႇၸၢႆႇသွင်ပွၵ်ႈ ပွၵ်ႈၼိုင်ႈၸၢႆႇ 2,000 ဝၼ်းတေမႃးယိုၼ်ႈႁဵတ်း GI ၼႆၵေႃႈ လႆႈၸၢႆႇထႅင်ႈ 5,500 ၼႃႇၶႃႈၼေႃႈ။ တၢင်ႇတီႈတႄႉ ႁဝ်းၶႃႈႁူႉၼေႃႈ တၢင်ႇတႃႇတၢင်းႁဝ်းၶႃႈတႄႉ တင်ႈၵႃႈၶၼ်ဝႆႉယူႇတီႈ 7,500။ 7,500 ၼႆႉ သင်ဝႃႈ ဢၶူၼ်ႇသွင်ႇၶႃႈ ၵႃႈၽႃႇသီႇ ဢမ်ႇထိုင် 2,350 ၼႆႉ လႅပ်ႈတေလူတ်းမႃး လိူဝ်ၼႆႉၵေႃႈပဵၼ်လႆႈၼႆၼေႃႈ။ သင်ဝႃႈၵႃႈတႄႉ တၢင်းႁဝ်းၶႃႈတေဢမ်ႇၵႂႃႇ ယုၵ်ႉတူဝ်ယၢင်ႇ ပီၵၢႆႁဝ်းၶႃႈၵဵပ်း 6,500 ၵူၺ်းၼႆ။ ယဝ်ႉၵေႃႈ တၢင်းႁဝ်းၶႃႈၼႆႉ ယုမ်ႇယမ်ဝႆႉဝၢင်းၸႂ်လႆႈၵႃႈႁိုဝ်ၼႆ ႁဝ်းၶႃႈဢွၼ်လုၵ်ႈၶႃႉၵႂႃႇၼႆႉ ဝႆးတၼ်းၸႂ်ၶႃႈၼေႃႈ။ ႁဝ်းၶႃႈတူင်ႉၼိုင်ဢဝ်ႁင်းၵူၺ်း ယဝ်ႉၵေႃႈပဵၼ်လုၵ်ႈၸၢင်ႈၼႂ်းပေႃးရိသတ်းသေ ပေႃးဝႃႈမၼ်းၸၢႆႇသႄႇဝႅၼ်ႇလႆႈၼႆ ႁဝ်းၶႃႈသၢမ်သီႇၵေႃႉ ပေႃႈမႄႈလုၵ်ႈဢွၼ်ၵႂႃႇၸၢႆႇ သႄႇဝႅၼ်ႇၵႂႃႇၸၢႆႇ ယဝ်ႉၵေႃႈ ၼိုင်ႈဝၼ်းၼႆႉ ႁဝ်းတေဢွၼ်ၵႂႃႇ 155 ၼႆ ယူႇတီႈႁဝ်းလႆႈသုၼ်မၼ်း ယူႇတီႈႁဝ်းလႆႈၶိဝ်းမၼ်းၶႃႈၼေႃႈ တၢမ်းသုၼ်။ မိူဝ်ႈပီၵၢႆၼႆႉ ႁဝ်းၶႃႈယၢမ်ႈလူင်းသုၼ်သမုတ်ႉပရႃႇၵၢၼ် ၵႂႃႇဝၼ်းလဵဝ် မၼ်းမိူၼ်ၸႂ် ၵေႃႈၶိုၼ်းမႃးတီႈသမုတ်ႉသႃၶွၼ်း မႃးဢွၼ်ပီႈၼွင်ႉၶဝ်ၵႂႃႇတီႈသမုတ်ႉသႃၶွၼ်းၼႃႇ ယဝ်ႉၵေႃႈ မၼ်းၵေႃႈဝႆးတၼ်းၸႂ်လီၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ သင်ဝႃႈၶႂ်ႈပၼ်ႁႅင်းႁဝ်းၶႃႈၼႆ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ယဝ်ႉၵေႃႈ ၵွၼ်ႇတီႈတေၵႂႃႇႁဵတ်းၽၢတ်ႉသပွတ်ႉ ႁဵတ်း ၵဵဝ်ႇၵပ်းလွင်ႈတီႈသမုတ်ႉသႃၶွၼ်းၼႆႉၼႆႉ ယွၼ်ႉပိူဝ်ႈဝႃႈ မၼ်းၵေႃႈၸမ်ဝၼ်းၸမ်လိူၼ်မႃးၼႆႉၼေႃႈ တေပဵၼ်ၼႂ်းလိူၼ်ၼႃႈၼႆႉ တေပဵၼ်ဝၼ်းလႂ်ႁဝ်းၶႃႈပႆႇႁူႉ။ ပီႈၼွင်ႉၶႃႈ ပေႃးတေၵႂႃႇသမုတ်ႉသႃၶွၼ်းၼႆႉ ၼိုင်ႈ ၶၼၢၼ်းၶႄႇ ၼႂ်းၽူင်းၸိူဝ်းၼႆႉၵေႃႈ ယႃႇပေဝႆႉ ပေႃးပဵၼ်ၵူၼ်းၸၢႆး မၢႆမိူၼ်ၸိူင်ႉၼင်ႇ ၼင်ဢဵၵ်ႉ ၼင်ပူဝ်ႉ ၼင်ဢႃႇ ၸိူဝ်းၼႆႉၵေႃႈ ယႃႇပေဝႆႉၶႃႈၼေႃႈ။ ယွၼ်းၽၢၵ်ႇၽၢင်ႉပီႈၼွင်ႉဢူၺ်းၵေႃႉၶဝ်ၼႆႉ မီးလုၵ်ႈၶႃႉလၢႆလၢႆၵေႃႉ လႆႈသဵင်ႈငိုၼ်း ယွၼ်ႉၼႂ်းထူဝ်းရသပ်း မီးမၢႆလဵၵ်ႈထီႇ ၸဝ်ႈၶဝ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈ ၸိူင်ႉႁိုဝ်ၵေႃႈလီ ၶႂ်ႈလၢတ်ႈၼႄပီႈၼွင်ႉႁဝ်းၶႃႈ ၸိူဝ်းယုမ်ႇယမ်ဝႆႉဝၢင်းၸႂ်တၢင်းႁဝ်းၶႃႈ ယိုၼ်ႈႁဵတ်း GI တၢင်းႁဝ်းၶႃႈၵေႃႈလႆႈၼေႃႈ။ ၵႂႃႇႁဵတ်းဝတ်းတၢင်ႇတီႈသီႇလႅၼ်ႁႄ ၶႂ်ႈမႃးယိုၼ်ႈႁဵတ်း GI တၢင်းႁဝ်းၶႃႈၵေႃႈလႆႈ ယိၼ်းလီႁပ်ႉတွၼ်ႈၼႆၶႃႈၼေႃႈ။ ၵႃႈၶၼ် GI တၢင်းႁဝ်းၶႃႈတႄႉၵေႃႈ ယုမ်ႇယမ်ဝႃႈ ဢမ်ႇပေႃးၵႃႈၶႃႈၼေႃႈ ယူႇတီႈ 7,500 ဝၢတ်ႇ။ ယဝ်ႉၵေႃႈ ပေႃးဝႃႈပဵၼ်တူဝ်တႅၼ်းၼႂ်းၼႃႈသူင်ႁဝ်းၼႆၵေႃႈ ႁဝ်းၶႃႈၵေႃႈ ဝၢင်းၶပ်ႉႁႂ်ႈမီး 10 ၵေႃႉၶိုၼ်ႈၼိူဝ် ၸင်ႇတေပဵၼ်ၽွၵ်ႈတႄႇၸေးၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်သူင်ႇယိုၼ်ႈ GI တၢင်းႁဝ်းၶႃႈၼႆၵေႃႈ ၽူႈသူင်ႇသၢႆငၢၼ်းႁဝ်းၶႃႈၵေႃႈ မီးၼမ်တႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီ ပီႈၼွင်ႉႁဝ်းၶႃႈ ယုမ်ႇယမ်တၢင်းလႂ် မၼ်ႈၸႂ်တၢင်းလႂ်ၼႆၵေႃႈ ၵႂႃႇႁဵတ်းတၢင်းပုၼ်ႉ ၵႂႃႇယိုၼ်ႈတၢင်းပုၼ်ႉၼႃႇ။ ၵမ်းလိုၼ်းသုတ်းၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းယုမ်ႇယမ်ဝႆႉဝၢင်းၸႂ်တၢင်းႁဝ်းၶႃႈၼၼ်ႉ ၵပ်းသိုပ်ႇယိုၼ်ႈမႃးၶႃႈၼေႃႈ။ ၸိူဝ်းထႆႇဝတ်းသီၶွင်ၼႆၵေႃႈ ၼႅတ်ႈသူင်ႇၼႅတ်ႈယိုၼ်ႈၵၼ်မႃး ႁင်းၽႂ်ႁင်းမၼ်းၼႃႇၶႃႈ။ ယူႇတီႈဝီႇတီႇဢူဝ်ႇၼႆႉႁေၵေႃႈ တေလူင်းပၼ် တင်းၾဵတ်ႉပုၵ်ႉ တင်းတိၵ်ႉတွၵ်ႉ တင်းယူႇထုပ်ႉ တႃႇတေၵပ်းသိုပ်ႇၶႃႈၶဝ်လႆႈငၢႆႈၼၼ်ႉၼႃႇၶႃႈ။ ၶဝ်လူင်းပၼ်လၢႆၶျွင်ႈတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၾဵတ်ႉပုၵ်ႉၼႆႉၵေႃႈ လူင်းပၼ်မၢႆၾူၼ်း 0877325905။ မိူၼ်ၸိူင်ႉၼင်ႇ ယူႇထုပ်ႉၼႆႉၵေႃႈ လူင်းပၼ်မၢႆၾူၼ်း 0877325905။ ယဝ်ႉၵေႃႈ တၢင်းတိၵ်ႉတွၵ်ႉၼႆႉၵေႃႈ ၶဵၼ်သိူဝ်ၸိုၼ်ႈလၢႆးၼႆႉ တၢင်းၾဵတ်ႉၼႆႉၵေႃႈ ၶဵၼ်ဝႃႈ သိူဝ်ၸိုၼ်ႈလၢႆးၼႆႉ မၼ်းတေၶိုၼ်ႈမႃးလၢႆၶျွင်ႈတၢင်းၶႃႈၼေႃႈ။ မိူဝ်းၼႃႈႁႃႁူၵ်းမႃး သင်ဝႃႈႁဝ်းၶႃႈ မီးလွင်ႈၶိုပ်ႈၼႃႈၸိူင်ႉႁိုဝ် ၵဵဝ်ႇၵပ်းလွင်ႈဢိၼ်ႇထႃႇၼႅတ်ႉ မၼ်းပိၼ်ႇပႅင်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈတေၶတ်းၸႂ် ႁႂ်ႈႁဝ်းၶႃႈ ပေႃးသိုဝ်ႇသၢၼ်လႆႈ ပီႈၼွင်ႉႁဝ်းၶဝ် လႆႈငၢႆႈၼၼ်ႉၼႃႇ တေၶတ်းၸႂ်ၵူႈလၢႆးၵူႈပၢႆးၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁဵတ်းၵၢၼ်သင်ၵေႃႈ ယႃႇပေႁႂ်ႈတူၵ်းလိုၼ်းၼေႃႈ။ ၸိူဝ်းၶဝ်ႈမႃးမိူင်းထႆးမႂ်ႇမႂ်ႇ ၶႂ်ႈယိုၼ်ႈဝတ်းဝႆႉ ဝတ်းမႂ်ႇၼႆၵေႃႈ တၢင်းႁဝ်းၶႃႈ ၵႃႈၶၼ်လိူမ်ႈတူၼ်ႈတီႈ 600 ဝၢတ်ႇၶႃႈၼေႃႈ။ ၸၢႆႇဝႆႉ 600 ဝၢတ်ႇ ၵႃႈလၢင်ႉလုၵ်ႈ 100 ငိုၼ်းမတ်ႉၸမ် 500။ သင်ဝႃႈ ဢမ်ႇၶႂ်ႈႁဵတ်းယုၵ်ႉလိူၵ်ႈၼႆ တၢင်းႁဝ်းၶႃႈ ၶိုၼ်းငိုၼ်းၶိုၼ်း 400 ၼႆၶႃႈၼေႃႈ။ မၢင်ၸိူဝ်း ပီႈၼွင်ႉၶဝ် ထူဝ်းမႃးလၢတ်ႈ ဢူဝ်ႈ ၵႂႃႇယိုၼ်ႈတၢင်ႇတီႈၼႆႉ 2,000 ဢမ်ႇၶႂ်ႈႁဵတ်းယုၵ်ႉလိူၵ်ႈ ပိူၼ်ႈၶိုၼ်းငိုၼ်းၼႆၶႃႈၼေႃႈ။ တၢင်းႁဝ်းၶႃႈတႄႉ 100 ၼႆႉ ပဵၼ်ၵႃႈလၢင်ႉၶႅပ်းႁၢင်ႈ 100 ၶႃႈ ပဵၼ်ၵႃႈတမ်းၼိူၼ်းဢေႇၵသၢၼ် ႁဝ်းၶႃႈ ၶိုၼ်းငိုၼ်းၶိုၼ်း 400 ၼႆ။ မၼ်းပဵၼ်ၵႃႈယၢပ်ႇ မႃၶၢမ်ႈၼမ်ႉ တၢင်းလႄႈတိၼ် ပေႃးႁဵတ်းၵေႃႈလူဝ်ႇၵိၼ်ၼႆ ႁႂ်ႈပီႈၼွင်ႉႁဝ်းၶဝ် ပွင်ႇၸႂ်တၢင်းႁဝ်းၶႃႈသေ ပေႃးပဵၼ်ပီႈၼွင်ႉတႆး မႃးမိူင်းထႆး ပႆႇမေႃၵႂၢမ်းထႆး ပႆႇမီးၼၢႆးၸၢင်ႈ ၵပ်းသိုပ်ႇတၢင်ႇၶႃႈၶဝ်မႃး မီးဢူၺ်းၵေႃႉဢူၺ်းသေႇ ၵဵဝ်ႇၵပ်းလွင်ႈပဵၼ်တႆးၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းႁူမ်ႈတုမ်ၼႆႉ လၢတ်ႈၵႂၢမ်းတႆးဢမ်ႇပဵၼ်ၼႆၵေႃႈ ၵပ်းသိုပ်ႇၽၢႆႇမၢၼ်ႈမႃးၵေႃႈလႆႈ မႃးယူႇမိူင်းထႆးႁိုင် လိုမ်းၵႂၢမ်းတႆး လိုမ်းၵႂၢမ်းမၢၼ်ႈ ၶႂ်ႈလၢတ်ႈၵႂၢမ်းထႆးၸူးႁဝ်းၶႃႈၵေႃႈလႆႈၼႆ ႁဝ်းၶႃႈ ၼႂ်းၵုမ်ႇပၼီႇႁဝ်းၶႃႈ ၼႂ်းပေႃးရိသတ်းႁဝ်းၶႃႈ ႁဝ်းၶႃႈလၢတ်ႈၵႂၢမ်းလၢႆလၢႆၽၢႆႇၼေႃႈ။ ဢမ်ႇဝႃႈၽၢႆႇမၢၼ်ႈ ၽၢႆႇတႆး ၽၢႆႇထႆး ၽၢႆႇလၢဝ်းၼႆ ႁဝ်းၶႃႈၵေႃႈ တႃႇတေၵွင်ႉသၢၼ်ပီႈၼွင်ႉႁဝ်းၶဝ်ၼၼ်ႉၼႆ ႁဝ်းၶႃႈၵေႃႈ ႁၢင်ႈႁႅၼ်းဝႆႉယူႇၵူႈၽၢႆႇၼႃႇၶႃႈ။ ၸိူဝ်းၶႂ်ႈပဵၼ်တူဝ်တႅၼ်းႁဝ်းၶႃႈၵေႃႈ ၸိူဝ်းမီးသင်ဝႃႈၼင်ႇ တိၵ်ႉတွၵ်ႉၼႆၵေႃႈ ၽူႈတိတ်းတၢမ်း 10,000၊ သင်ဝႃႈ ၾဵတ်ႉပုၵ်ႉၼႆၵေႃႈ ၽူႈတိတ်းတၢမ်း 10,000 ၼႃႇ မၼ်းတေလႆႈငၢႆႈၶိုၼ်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီ ၵမ်းလိုၼ်းသုတ်းၶႃႈ ပီႈၼွင်ႉၶႃႈ ယူႇလီမီးငိုၼ်း ႁၢင်ႈလီၵဵပ်းပိုၼ်းၶႃႈ။ မႂ်ႇသုင်ၶႃႈ။